တပ်ႉမတေႃႇႁဵတ်းမဵဝ်းၼႆႉၼႆႉ ၽၢပ်ႈမၼ်းဢမ်ႇလီၼႃႇ ႁၢင်ႈၽၢင်မၼ်းဢမ်ႇလီၵွၼ်ႇၼေႃႈ။ ၶႃႈ။ ႁၢင်ႈၽၢင်မၼ်းဢမ်ႇလီ ဢၼ်ၼၼ်ႉပဵၼ်တႃႇတပ်ႉသိုၵ်းၶဝ်။ ဢေႃႈ ပဵၼ်တႃႇတပ်ႉသိုၵ်းၶဝ်။ ၶႃႈ။ တပ်ႉသိုၵ်းၼႆႉ ၶဝ်ယိပ်းဢႃႇၼႃႇမႃး ၶၢဝ်းတၢင်း 50-60 ပီ။ ၶႃႈ။ ဢၼ်ၵူၼ်းမိူင်းၼႆႉ လႆႈၵူဝ်ၶဝ်မႃး ၶၢဝ်းတၢင်း 50-60 ပီ။ ၸႂ်ႈ။ ၶဝ်ၸၢင်ႈမႃးႁဵတ်းၸိူင်ႉၼႆၼႆႉ မၼ်းၼႄဝႃႈ တပ်ႉသိုၵ်းၼႆႉ မၼ်းၸိင်းၸႂ်တႃႇႁဵတ်းလွင်ႈငမ်းယဵၼ်ၼႆဝႃႈၼႆ ၽႃႇႁၢင်ႈမၼ်းဢွၵ်ႇၸိူင်ႉၼႆ ၽႃႇႁၢင်ႈမၼ်းၵၼ်ၼေႃႈ လႄႈၸႂ်ၶဝ်လႄႈ ၶဝ်ၵေႃႈဢမ်ႇႁူႉ ၽႃႇႁၢင်ႈဢွၵ်ႇ။ ဢေႃႈ။ ၵူၼ်းမိူင်းၵေႃႈ တိုၵ်ႉသူင်သႆယူႇ ဢၼ်ၼၼ်ႉၼႆႉ ၸႂ်ၶႂ်ႈႁဵတ်းလွင်ႈငမ်းယဵၼ်တႄႉယူႇ ဢၼ်ၼၼ်ႉၵေႃႈ ဢေႃႈ။ မၼ်းဢွၵ်ႇၽႃႇႁၢင်ႈမၼ်းၼႃႇ။ ၶႃႈ။ မၼ်း ၽႃႇႁၢင်ႈမၼ်းဢွၵ်ႇလီ ဢၼ်ၼၼ်ႉ ၽၢပ်ႈတႃႇတပ်ႉမတေႃႇၼႆႉၵေႃႈ ဢမ်ႇပေႃးလီ။ ၶႃႈ။ ၵူၺ်းၵႃႈ ပေႃးၵူၼ်းမိူင်းႁူႉပွင်ႇလွင်ႈၵၢၼ်မိူင်း ၶၵ်ႉၵၢၼ်ငမ်းယဵၼ်ၼႆႉၵေႃႈ လီၵူဝ်ယင်း။ ၸႂ်ႈ။ ၵွပ်ႈႁဝ်းႁဵတ်းၸွမ်းထုၵ်ႇတွင်ႈမူတ်း။ ၸႂ်ႈၶႃႈ။ လူဝ်ႇလႆႈႁတ်းလၢတ်ႈဢႃႈ။ ၶဝ်မႃးထွမ်ႇၼၼ်ႉ ၶႅၼ်းလူဝ်ႇႁႂ်ႈလၢတ်ႈႁႂ်ႈၶဝ်ယိၼ်း။ မၼ်းဢမ်ႇၸႂ်ႈၵႂၢမ်းလပ်ႉလူး ႁဵတ်းလွင်ႈငမ်းယဵၼ်ၼႃႇ။ ၸႂ်ႈၶႃႈ။ မၼ်းဢမ်ႇၸႂ်ႈၵႂၢမ်းလပ်ႉလူး။ လၢတ်ႈႁႂ်ႈၶဝ်ယိၼ်းၼႃႇ။ ၵေႃႈ ဢၼ်ၼၢင်းၶမ်းဢေးလၢတ်ႈ တီႈပၢင်လူင်ၼႆႉၸႃႉ လၢတ်ႈႁႂ်ႈၶဝ်ယိၼ်းငမ်းယဵၼ်။ ဢေႃႈ။ ၵွပ်ႈၼၼ် ၶၵ်ႉတွင်ႈငမ်းယဵၼ်ၼႆႉ ၵူၼ်းမိူင်းၶဝ်ၵေႃႈ ဢမ်ႇလီၵူဝ်ယဝ်ႉ။ ၸႂ်ႈၶႃႈ။ တူဝ်ႁတ်းလၢတ်ႈဢဝ်ဝႆႉ။ ၵွႆးပွၵ်ႈၼၼ်ႉၼၼ်ႉ တေလႆႈဝႃႈႁၢင်ႈၼႆ ပဵၼ်တွၼ်ႈသွၼ်ၵူၼ်းမိူင်းၶဝ်ၵေႃႈဝႃႈၼႆ။ ၸႂ်ႈၶႃႈ။ ၶွင် ND ၼႆႉ မၼ်းၸႂ်ႈယဝ်ႉပွၵ်ႈလဵဝ်ၼႃႇ၊ မၼ်းတေမီးၵႂႃႇတိၵ်းတိၵ်း မီးၵႂႃႇတိၵ်းတိၵ်း။ ဢေႃႈ။ ႁဵတ်းသင်လႄႈ မီးၸိူင်ႉၼႆလႃႇ ၼႆၼႆႉ မၼ်းမႃးထႅင်ႈၵၼ်လႄႈ မိူဝ်ႈတႅမ်ႈ NCCT ၼႆႉ။ ဢေႃႈ။ ၵွပ်ႈပိူဝ်ႈႁဝ်းၼႆႉ မၼ်းၸႂ်ႈၽၵ်းၵၢၼ်မိူင်း ၸုမ်းယူႇၵွင်ၵၢင်ၼႆႉ NCCT ၼႆႉ ဢၼ်ႁဵတ်းၼႆႉ တႅမ်ႈမႃးၼႆႉ ပုၼ်ႈတႃႇသင်ၼႆ ပုၼ်ႈတႃႇဢူဝ်းၵၢၼ်မိူင်းၼႆႉ ပဵၼ်ပုၼ်ႈတႃႇၸုမ်းယိပ်းၵွင်ႈၵၢင်ၼႆႉ။ ၶႃႈ။ ပဵၼ်ပုၼ်ႈတႃႇၸုမ်းယိပ်းၵွင်ႈၵၢင်လႄႈတင်းတပ်ႉမတေႃႇၶဝ် တႃႇတေမႃးၶဵတ်းတေႃႇၵၼ်။ ဢေႃႈ။ ၵွပ်ႈပိူဝ်ႈဝႃႈ ၼႂ်း EAO ႁဝ်းၼႆႉသမ်ႉ မၼ်းဢမ်ႇၸႂ်ႈၽၵ်းၵၢၼ်မိူင်း၊ ႁဝ်းၵေႃႈ ဢမ်ႇမီးၼႂ်းလုတ်ႉတေႃႇ။ ၸႂ်ႈ။ ပေႃးၸိူင်ႉၼႆ ပေႃးတႃႇဢူဝ်းၵၢၼ်မိူင်းလူဝ်ႇလႆႈ ဢဝ်သဵင်ၵူၼ်းမိူင်းၼႆႉ ႁဝ်းၸင်ႇဝႃႈ သႂ်ႇမႃးႁႂ်ႈလႆႈ ဢုပ်ႇဢူဝ်းၵူၼ်းမိူင်း လွတ်ႈလွတ်ႈလႅဝ်းလႅဝ်း။ ဢေႃႈ။ လႄႈ ၸင်ႇမီးမႃး လူမျိုးအလိုက် ဒေသအလိုက် အမျိုးသားအဆင့်ၼႆႉ ၸင်ႇမီးမႃးတူဝ်ၼႆႉလႄႈ။ ၸႂ်ႈၶႃႈ။ ဢၼ်ၼၼ်ႉဢၼ် ဢေႃႈ သမ်ႉမိူဝ်ႈႁဝ်းလူင်းလၢႆးမိုဝ်း ၵိုတ်းယိုဝ်းၵၼ်ၼႆႉ ဢေႃႈ ၶေႃႈတူၵ်းလူင်းၵေႃႈ မီးဝႆႉၼေႃႈ။ ၶႃႈ။ ၶေႃႈတူၵ်းလူင်းၼႆႉ မီးဝႆႉဝႃႈ ႁႂ်ႈလႆႈႁူပ်ႉၵူၼ်းမိူင်း လွတ်ႈလွတ်ႈလႅဝ်းလႅဝ်း။ ၸႂ်ႈၶႃႈ။ သမ်ႉႁႂ်ႈလႆႈမီး တႃႇဢုပ်ႇတၢင်ႇမူႇတၢင်ႇၸုမ်း လွတ်ႈလႅဝ်းမႃးၼႆႉ ႁဝ်းၵေႃႈ ႁဝ်းမီးၶေႃႈတူၵ်းလူင်းဝႆႉထႅင်ႈၼေႃႈ။ ဢေႃႈ။ ၵွပ်ႈပိူဝ်ႈႁဝ်းၼႆႉ ႁဝ်းႁဵတ်းပုၼ်ႈတႃႇၵူၼ်းမိူင်း။ ၶႃႈ။ ႁဝ်းဢမ်ႇၸႂ်ႈၵူၼ်းၵႃႉႁဵတ်းတႃႇသုၼ်ႇတူဝ်ၼေႃႈ။ ဢေႃႈ။ မၼ်းပဵၼ်ၼၼ်ၼႃႇ ဝႃႈႁဝ်းလူဝ်ႇႁူပ်ႉၵူၼ်းမိူင်း လွတ်ႈလႅဝ်းလႅဝ်း။ ၶႃႈ။ တီႈတပ်ႉမတေႃႇႁဵတ်းၸိူင်ႉၼႆၼႆႉ ၶဝ်ဢမ်ႇတူၺ်းၶိုၼ်းၶေႃႈတူၵ်းလူင်းႁိုဝ်။ ဢေႃႈ။ မိူဝ်ႈၵိုတ်းယိုဝ်းၼႃႇ။ ဢေႃႈ။ ဢၼ်ၼႆႉ ပွင်ႇဝႃႈ ၶဝ်ၽိတ်းဝႆႉဢၼ် ၶႃႈ။ သမ်ႉၼႂ်းၶေႃႈတူၵ်းလူင်းၵႄႈ ၼႂ်းၶေႃႈတူၵ်းလူင်း NCA ၼႂ်းၶေႃႈတူၵ်းလူင်း ဢၼ်ႁဝ်းၵုမ်ၵၼ် ၼႂ်း KIMC ၵေႃႈမီးဝႆႉၼႃႇ။ ဢၼ်ၸိူဝ်းၼၼ်ႉၼႆႉ မၼ်းပဵၼ် ပေႃးဝႃႈတူၺ်းၸိူင်ႉၼႆၼႆႉ တပ်ႉမတေႃႇၶဝ်ၼႆႉ ၶဝ်ၵၢၼ်ၼမ်ၼႃႇလႄႈ ၶဝ်ဢမ်ႇလႆႈလဵပ်ႈႁဵၼ်းၼႃႇ။ ၶဝ်ဝႃႈၼႃႇ ပဵၼ် ဢၼ်ၼႆႉ ၽႅၼ်ၵၢၼ်ႁဝ်းမီးၼႆႉ ႁဝ်းဢမ်ႇယုၵ်ႉလဵၵ်ႉႁဵတ်းတီႈၼႃႇ ၼႃႇ။ ဢၼ်ၼႆႉ လူင်းႁူပ်ႉထူပ်းၵူၼ်းမိူင်းၼႆႉၵေႃႈ တိုၵ်ႉလူင်းတီႈၵူၺ်း။ ဢေႃႈ ၶႃႈ။ ႁဝ်းပႆႇယုၵ်ႉလဵၵ်ႉႁဵတ်းတီႈ။ ၶႃႈ။ သုတ်းထၢႆႉမၼ်းၼႆႉ ဝၼ်းထီႉ 25 ၼႆႉ တေယဝ်ႉ တႃႇတေႁူပ်ႉထူပ်းၵူၼ်းမိူင်းၵူႈတီႈၼႆႉ။ ဢေႃႈ။ ပေႃးယဝ်ႉၵၼ်ၼၼ်ႉယဝ်ႉၼႆ ႁဝ်းတေမႃးဢုပ်ႇဢူဝ်းၵၼ် ၼႃႇ ဝႃႈတေမႃးႁူမ်ႈဢုပ်ႇၵၼ် တီႈတွင်ႇၵျီး ဝၼ်းထီႉ 7 ထီႉ 8 ထီႉ 9။ ဢေႃႈ။ သင်ဝႃႈ ဝၼ်းထီႉ 7 ထီႉ 8 ထီႉ 9 ၶဝ်သမ်ႉမႃးႁႃလိုင်ႈႁႃလၢဝ်း ဝၼ်းၼၼ်ႉၼႆႉ ပေႃးႁဝ်းဢမ်ႇလႆႈႁဵတ်း ႁူဝ်ႁုပ်ႈဢၼ်ၼၼ်ႉၼႆႉ ႁဝ်းၵေႃႈဢမ်ႇၸၢင်ႈႁဵတ်း ND ၼေႃႈ။ ဢေႃႈ။ ပေႃးႁဝ်းဢမ်ႇၸၢင်ႈႁဵတ်း ND ၼႆ ႁဝ်းဢမ်ႇလႆႈၶိုၼ်ႈၼႃႈ UPC ႁဝ်းတေတၢင်ႇဢီႈသင်လႃႇ၊ ႁဝ်းဢမ်ႇၸၢင်ႈတၢင်ႇဢီႈသင်ၼေႃႈ။ ၸႂ်ႈဢႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ ဢေႃႈ။ ၶႃႈဝႃႈတႄႉ လွင်ႈၼႆႉၼႆႉ တပ်ႉမတေႃႇၶဝ်တေဝူၼ်ႉ၊ တူဝ်ပွင်ၸိုင်ႈၶဝ်တေဝူၼ်ႉ။ ၵွပ်ႈပိူဝ်ႈသင်ဢႃႈ၊ ပေႃးႁဝ်းဢမ်ႇလႆႈႁဵတ်း ND UPC မၼ်းပဵၼ်ဝႃႈၼၼ်ၼႃႇ ၽႅၼ်ၵၢၼ်ၶႅၼ်းလူႉၼႃႇ။ ပေႃးၽႅၼ်ၵၢၼ်လူႉၼၼ်ၼႃႇ လူႉပႃးၵၼ်မူတ်းယဝ်ႉၼႃႇ။ ၵၢၼ်လဵၵ်ႉလဵၵ်ႉၵူၺ်း ဢမ်ႇၶႂ်ႈမၼ်းၵိူတ်ႇပၼ်ႁႃယႂ်ႇယႂ်ႇ ၼၼ်ႉ ၸႂ်ႈ တၢင်းၶႃႈ ႁဝ်းဝူၼ်ႉၼႆႉ။ ၼၼ်ႉႁဝ်းဝူၼ်ႉ ယွၼ်ႉပိူဝ်ႈဢၼ်လဵၵ်ႉႁေ တေမႃးႁူမ်ႇငမ်းၵၼ် လွင်ႈတပ်ႉမတေႃႇဝႆႉသတိၼႃႇ ၶဝ်ၵူဝ်ႁဝ်းၵႂႃႇႁူပ်ႉထူပ်းၵူၼ်းမိူင်းႁႅင်းၼႃႇ ဢၼ်ၼႆႉၵေႃႈ မၼ်းဢမ်ႇလီၼၼ်ႉၼႃႇ ပွင်ႇဝႃႈလႄႈၼႆႉ ႁဝ်းတေႁဵတ်းလွင်ႈငမ်းယဵၼ်ၼႆႉ ႁဝ်းလူဝ်ႇသၢင်ႈလွင်ႈယူႇယမ်ၼႂ်းၵၼ်ၼေႃႈ။ ၸႂ်ႈၶႃႈ။ ဢၼ်ၶဝ်ႁဵတ်းဢဝ်ၼႆႉ ၽၢပ်ႈမၼ်းဢွၵ်ႇ ၸႂ်ႈလွင်ႈယူႇယမ်ၼႂ်းၵၼ်ၼၼ်ႉလႃႇ။ ၸႂ်ႈၶႃႈ။ မၼ်းပဵၼ်လွင်ႈၽႃႁၢင်ႈဝႆႉသတိၼိူဝ်ၵၼ်ၼၼ်ႉလႃႇ။ ပေႃးမီးၽႃႁၢင်ႈလွင်ႈဝႆႉသတိၼိူဝ်ၵၼ်တိၵ်းတိၵ်းဝႃႈၼႆ ၵၢၼ်ငမ်းယဵၼ်မၼ်းဢွၵ်ႇလႃႇ။ ၸႂ်ႈၶႃႈ။ ၵၢၼ်ငမ်းယဵၼ်မၼ်းဢွၵ်ႇ ၵဝ်ၶႃႈလၢတ်ႈမႃးတႃႇသေႇဝႃႈ တႃႇႁဵတ်းလွင်ႈငမ်းယဵၼ်ၼႆႉ လူဝ်ႇလႆႈသၢင်ႈလွင်ႈယူႇယမ်တေႃႇၵၼ်။ ၵၢၼ်သၢင်ႈယူႇယမ်တေႃႇၵၼ်ၼႆႉ မၼ်းမီးလၢႆမဵဝ်း။ မၼ်းမီးလၢႆမဵဝ်း။ တႄႇဝႃႈ ပေႃးမီးလွင်ႈယူႇယမ်တေႃႇၵၼ်ၼႃႇ ၵၢၼ်ဢူဝ်းၵၼ်ၼႆႉၵေႃႈ မၼ်းငၢႆႈ။ ၵႂၢမ်းမၢၼ်ႈၵေႃႈမီးဝႆႉလူး ပၵူဝ်ၶိၼ်မ တြႃးမိၼ် ၼႃႇ။ မိူဝ်ႈလဵဝ်ၼႆႉ လွင်ႈၸမ်ၸႂ်ႁဝ်းၵေႃႈ ဢမ်ႇမီးၼႃႇ။ ဢၼ်ႁဝ်းတေႁၼ်တြႃး ႁဝ်းတေႁၼ်ၼႃႇ။ ၸႂ်ႈၶႃႈ။ ၼႃႇ။ ၸႂ်ႈၶႃႈ။ သမ်ႉဝႆႉသတိၵၼ်ၼႃႇ တိၵ်းတိၵ်းၵူၺ်းၼႃႇ။ ၸႂ်ႈၶႃႈ။ ၼႃႇဝႃႈ ႁဵတ်းၵၢၼ်လွင်ႈၽွမ်ႉႁူမ်ႈ ႁဵတ်းၵၢၼ်လွင်ႈငမ်းယဵၼ်ၼႆႉ လူဝ်ႇႁဵတ်းလူၺ်ႈသၽႃႇဝ။ ယႃႇပေၵႂႃႇၶတ်းသၽႃႇဝ။ ၶႃႈ။ မိူဝ်ႈလဵဝ်ၼႆႉ ဢၼ်ပဵၼ်ဢဝ်ဝၼ်းမိူဝ်ႈၼႆႉၼႆႉ ၽၢႆႇၼိုင်ႈၼႆႉ ဝႃႈၼင်ႇတပ်ႉမတေႃႇၵေႃႈ ယႃႇပေၶတ်းသၽႃႇဝ။ ၶတ်းသၽႃႇဝ လူဝ်ႇႁဵတ်းဢၼ်ႁဝ်းၶႂ်ႈႁဵတ်းၵူၺ်း။ လူဝ်ႇပဵၼ်ဢၼ်ႁဝ်းၶႂ်ႈပဵၼ်ၵူၺ်း ၶဝ်ဝူၼ်ႉၸိူင်ႉၼႆ။ ဢၼ်ၼႆႉမၼ်းဢမ်ႇလႆႈ လွင်ႈငမ်းယဵၼ်မၼ်းဢမ်ႇလႆႈဢၼ်ၼႆႉ။ ၵွပ်ႈပိူဝ်ႈၶတ်းသၽႃႇဝလူး။ ဢၼ်ႁဝ်းတေႁဵတ်းဝၢၼ်ႈမိူင်းၾႅတ်ႇတရႄႇၼႆႉၵေႃႈ လူဝ်ႇလူၺ်ႈပဵၼ်ၸွမ်းသၽႃႇဝ။ လူဝ်ႇလႆႈပဵၼ်ၸွမ်းသၽႃႇဝၸိူင်ႉႁိုဝ်ၼႆ ႁဝ်းမီးဝႆႉ ၼႂ်းမိူင်းႁူမ်ႈတုမ်မိူင်းမၢၼ်ႈၼႆႉ မီးၸဵတ်းမိူင်းၸဵတ်းတိူင်းၼႃႇ။ ၸႂ်ႈၶႃႈ။ ၸဵတ်းတိူင်းၼႆႉ ပဵၼ်ၸွမ်းသၽႃႇဝႁႃႉၼႆၵေႃႈ ယင်းပႆႇၸႂ်ႈလူး။ ပေႃးဢဝ်ဝႃႈဝၢင်းလႆႈၼႆ မၼ်းလူဝ်ႇပဵၼ်ပႅတ်ႇမိူင်းၼႃႇ။ ပႅတ်ႇပီႇၼႄႇၼႃႇ။ ၸႂ်ႈ။ ၵူၺ်းၵႃႈ ဝႆႉၵမ်းလႄႈ ၵွပ်ႈပိူဝ်ႈဝႃႈ တိူင်းၼႆႉ မိူင်းမၢၼ်ႈၼႆႉ မၼ်းၵႂၢင်ႈႁႂ်ႈၶဝ်ႁဵတ်းမႃးၸဵတ်းတိူင်း ၸဵတ်းတိူင်း ၸဵတ်းပီႇၼႄႇ မၼ်းလူဝ်ႇဢဝ်ၼႆႉ ႁႂ်ႈပဵၼ်ဢၶေႇၶၢမ်ႇၾႅတ်ႇတရႄႇၼႃႇ။ ပေႃးဢဝ်ၼႆႉ ပဵၼ်ဢၶေႇၶၢမ်ႇၾႅတ်ႇတရႄႇ မိူဝ်ႈၼႆႉၼႆႉ မၼ်းပဵၼ်ၸွမ်းသၽႃႇဝ။ ပဵၼ်ၸွမ်းသၽႃႇဝ။ မိူဝ်ႈလဵဝ်ၼႆႉ ၾႅတ်ႇတရႄႇၵေႃႈ ဢမ်ႇပႆႇၸႂ်ႈ၊ မိူင်းႁူမ်ႈတုမ်ၼႆႉၵေႃႈ ယင်းပႆႇႁွင်ႉထိုင် မိူဝ်ႈလဵဝ်ၼႆႉ။ ဢဝ်သင်ဢုပ်ႉပိူင်ႇဢႃႈ ဝၼ်းမိူဝ်ႈၼႆႉ ဢဝ်လူၺ်ႈၽၢႆႇၼိုင်ႈႁေလႄႈ ႁဵတ်းဢၼ်ၶႂ်ႈပဵၼ်ၶႃႈၼႃႇ။ ဢၼ်ၼႆႉ မၼ်းၶတ်းသၽႃႇဝၼႃႇ၊ ၽၢႆႇၼိုင်ႈ ႁဵတ်းဢၼ်ၶႂ်ႈပဵၼ်ၵၼ် မၼ်းၶတ်းသၽႃႇဝ။ ပေႃးၶတ်းသၽႃႇဝ ပေႃးၼၼ်ၼႆ မၼ်းယူႇလႆႈၵေႃႈ မၼ်းဢမ်ႇၵတ်းယဵၼ်၊ မၼ်းဢမ်ႇၵႂႃႇတၢင်းၼႃႈလႆႈ။ ၸႂ်ႈ။ မၼ်းၸၢင်ႈလူႉ ၼႃႇ ဝႃႈႁဵတ်းႁႂ်ႈသင်ၵေႃႈယဝ်ႉ မၼ်းတေလႆႈတူၺ်းယွၼ်ႉလင် ပိုၼ်း။ ပိုၼ်းၼႆႉ မၼ်းပဵၼ်တွၼ်ႈသွၼ် မၢင်မဵဝ်းၼႆႉ ဢၼ်ႁဝ်းႁဵတ်းဝၼ်းမိူဝ်ႈၼႆႉ ပိုၼ်းဢၼ်ပူၼ်ႉမႃး ပၢၵ်ႇပီႁဵင်ပီၼႆႉ ႁဝ်းတိုၵ်ႉမႃးၸႂ်ႉဝၼ်းမိူဝ်ႈၼႆႉၼႃႇ။ ၼႃႇ ဝႃႈႁဵတ်းသင်ၼႆႉ ပိုၼ်းၼႆႉပဵၼ်သၽႃႇဝၼေႃႈ။ ဝၼ်းမိူဝ်ႈၼႆႉ ႁဝ်းပဵၼ်ၵူၼ်းသၢင်ႈပိုၼ်း တေႃႇသိုပ်ႇၵႂႃႇ ပိူဝ်ႈႁဝ်းၼၼ်ႉဝႃႈ ၶတ်းသၽႃႇဝၵွၼ်ႇၼႃႇ။ ဢၼ်ၼႆႉ ၽႃႁၢင်ႈမၼ်းလီ ၼႃႇ ဢၼ်ၶဝ်ႁဵတ်းၼၼ်ႉ ၽႃႁၢင်ႈတႃႇတပ်ႉၶဝ် ဢမ်ႇလီၵွၼ်ႇ။ ၶႃႈ။ ဝႃႈလႆႈလႆႈ တီႈတႄႉမၼ်းၼႆႉ ဢၼ်တေလႆႈမီးသုၼ်ႇႁဵတ်းဢႅၼ်ႇတီႇၼႆႉ မၼ်းပဵၼ် RCSS ၼႃႇ။ ဢၼ်တၢင်းၵေႃႈ ၶဝ်လၢတ်ႈဝႃႈ ပေႃး RCSS တႄႉ ႁဵတ်းမိူဝ်ႈလႂ်ၵေႃႈလႆႈ၊ ႁဵတ်းတီႈလႂ်ၵေႃႈလႆႈ။ ဢၼ်ၼႆႉပဵၼ်ၵႂၢမ်းၶဝ်လၢတ်ႈၼေႃႈ။ ၵမ်းလိုၼ်းသမ်ႉဝႃႈ ဢဝ်ၸိုဝ်ႈ ႁႂ်ႈပႃးပႃႇတီႇဝႃႈ ႁႂ်ႈပႃး CPO ဢႃႈ ၸိူင်ႉၼႆ ႁဵတ်းဢႃႈ ယႃႇပေဢဝ်ၸိုဝ်ႈ RCSS ၼႃႇ။ ပေႃးၸိူင်ႉၼႆ ၶဝ်ဢမ်ႇလဵပ်ႈႁဵၼ်း NCA ယူႇၼႃႇ။ မၼ်းၶတ်းတင်း NCA ဢဝ်လႃႈ ၶေႃႈၵႂၢမ်းၸိူင်ႉၼႆ မၼ်းပဵၼ် ဢၼ်သုၼ်ႇလႆႈႁဵတ်းၼႆႉ ပဵၼ် RCSS ၼႃႇ။ ၸႂ်ႈၶႃႈ။ RCSS ပဵၼ်ၵူၼ်းလူင်းၼၢမ်း NCA မၼ်းပဵၼ် ၶႃႈ ၵူၺ်း CSO ၼႆႉ ႁဵတ်းသင်ၼႆ ၵွပ်ႈပိူဝ်ႈဝႃႈ RCSS ၼႆႉ ႁဵတ်းပုၼ်ႈတႃႇ ၸိုင်ႈမိူင်းတင်းသဵင်ႈ။ ၵွပ်ႈပိူဝ်ႈႁဵတ်းတႃႇၸိုင်ႈမိူင်းတင်းသဵင်ႈလႄႈၼႆႉ ၼႃႇ CSO ၼႆႉ သမ်ႉပႃး သွင်တပ်ႉသိုၵ်းၵေႃႈ ပႃးၵၼ်ၼႆၼႃႇ။ ဢေႃႈ တပ်ႉသိုၵ်းဝၢၼ်ႈႁႆး တပ်ႉသိုၵ်းလွႆတႆးလႅင်း ပႃးၵၼ်ၼႆၼေႃႈ။ ဢေႃႈ CSO ၼေႃႈ။ ၸႂ်ႈ။ သွင်ပႃႇတီႇ ဢမ်ႇၽွမ်ႉၵၼ်ၵေႃႈ မႃးၽွမ်ႉတီႈ CSO ၼႃႇ။ CPO ၵေႃႈ မႃးယူႇတီႈၼႆႈၼႃႇ။ ၸႂ်ႈၶႃႈ။ ၼႃႇ။ ဢေႃႈ။ ဢၼ်ၸုမ်းၵူၼ်းၼုမ်ႇၼႆႉၵေႃႈ မႃးယူႇတီႈၼႆႈၼႃႇ။ ပိူၼ်ႈၼႃႇ မုၵ်ႉၸုမ်းၸၢဝ်းၶိူဝ်းတႆးၶဝ် မုၵ်ႉၸုမ်း ၸႂ်ႈၶႃႈ TYO TYN ၶဝ်ၼႆႉ မၼ်းပႃးဝႆႉၼၼ်ႉၼႃႇ။ ၸႂ်ႈၶႃႈ။ ဢၼ်ၼႆႉ ပွင်ႇဝႃႈ မၼ်းပဵၼ်လွင်ႈသၽႃႇဝ ၶႃႈ။ တႆးႁဝ်းလူဝ်ႇလႆႈႁူမ်ႈၵၼ်။ ၸႂ်ႈၶႃႈ။ မၼ်းပဵၼ်ႁဵတ်းၼႆ။ ၶႃႈ။ ပေႃးတေငဝ်းလၢႆး ဢၼ်တဵင်းၸဵင်ႇႁဵတ်းဝႆႉၼႆႉ လီတႄႉၼႃႇ။ မၼ်းပိုတ်ႇဝႆႉၶျွင်ႈတၢင်း ပုၼ်ႈတႃႇတေၵေႃႇသၢင်ႈလွင်ႈငမ်းယဵၼ်။ ၶႃႈ။ ၵူၺ်းၵႃႈ ၵူၼ်းမႃးဢၼ်သိုပ်ႇတေႃႇမၼ်းၼႆႉ မိူၼ်ဝႃႈ လွင်ႈငမ်းယဵၼ်ၼႆႉ ထွႆလင်ၵႂႃႇ။ လူင်ပွင်ၸိုင်ႈ NLD မႃးႁဵတ်းမိူဝ်ႈလဵဝ်ၼႆႉ မိူၼ်ထွႆလင်ၵႂႃႇၶိုၼ်းၼႃႇ။ မၼ်းပဵၼ်ၼႆ။ ဢၼ်တၢင်းၼႆႉ ၵဵပ်းၶႂ်ႈၶိုၼ်းၼႃႈၵႂႃႇလီ ဢဝ်ၶိုၼ်းထွႆလင်။ ၶႃႈ။ တႄႇဝႃႈ ဢၼ်ၼႆႉ လမ်ႇလွင်ႈသေပိူၼ်ႈ။ တႄႇဝႃႈ လွင်ႈငမ်းယဵၼ်ၼႆႉ ၵႃႈၸူဝ်ႈပႆႇလႆႈလွင်ႈငမ်းယဵၼ် ပႆႇၵႄႈၶႆလွင်ႈငမ်းယဵၼ်လႆႈၼႆႉ မိူင်းႁူမ်ႈတုမ်မိူင်းမၢၼ်ႈၼႆႉ မၼ်းဢမ်ႇၵတ်းယဵၼ်။ ပၼ်ႁႃ ပၢႆးမၢၵ်ႈမီးတူၵ်းၼႆႉၵေႃႈ ပိူၼ်ႈဢမ်ႇၵႄႈလႆႈပၼ်ႁႃ လွင်ႈငမ်းယဵၼ်ၵေႃႈ မၼ်းဢမ်ႇၵႄႈလႆႈပၼ်ႁႃပၢႆးမၢၵ်ႈမီး။ ပိူၼ်ႈပၼ်ႁႃလွင်ႈငမ်းယဵၼ်ဢမ်ႇဢွင်ႇပိူၼ်ႈၼႆၵေႃႈ ပၼ်ႁႃယၢပ်ႇၶႅင်ႇဢၼ်ၵိူတ်ႇၶိုၼ်ႈၼၼ်ႉၵေႃႈ မၼ်းဢမ်ႇၵႄႈလႆႈ။ ၸႂ်ႈၶႃႈ။ မၼ်းဢမ်ႇၵႄႈလႆႈ။ ၵွပ်ႈၸိူင်ႉၼႆၼႆႉ လွင်ႈငမ်းယဵၼ်ၼႆႉ ႁဝ်းယုမ်ႇယမ်ဝႃႈ တပ်ႉမတေႃႇၵေႃႈ ၶႂ်ႈလႆႈဢႃႈ၊ လူင်ပွင်ၸိုင်ႈၵေႃႈ ၶႂ်ႈလႆႈဢႃႈ၊ ၸုမ်း EAO ၶဝ် ၵူႈၸုမ်းၵေႃႈ ၶႂ်ႈလႆႈဢႃႈ၊ ၵူၼ်းမိူင်းၶႅၼ်းၶႂ်ႈလႆႈဢႃႈ၊ ၸိုဝ်ႈမၼ်းလီၼေႃႈ။ ၸႂ်ႈၶႃႈ။ ၵူၺ်းၵႃႈ ဢၼ်ၶႂ်ႈလႆႈ မၼ်းမိူၼ်ၵၼ်ၼႃႇ၊ ဝၼ်းမိူဝ်ႈၼႆႉ ငမ်းယဵၼ်ၼႃႇ။ တပ်ႉမတေႃႇၶႂ်ႈလႆႈၼႃႇ ပဵၼ်ထႅင်ႈမဵဝ်း၊ လူင်ပွင်ၸိုင်ႈၶႂ်ႈလႆႈၼႃႇ ၶႂ်ႈမႄးဢုပတေႇ ပဵၼ်ထႅင်ႈမဵဝ်း၊ EAO ၶဝ်ၶႂ်ႈလႆႈၼႃႇ ပဵၼ်ထႅင်ႈမဵဝ်းၼႃႇ။ ၶႃႈ။ ၵွပ်ႈပိူဝ်ႈမၼ်းပႆႇၶႂ်ႈ လွင်ႈငမ်းယဵၼ်ၼႆႉ ႁၼ်လီ ၸိုဝ်ႈသဵင်ႁၼ်လီမိူၼ်ၵၼ်ၼႃႇ။ ၵူၺ်းဢၼ်ၶႂ်ႈလႆႈမိူၼ်ၵၼ်ၼႆႉ မၼ်းလူဝ်ႇမႃးဢုပ်ႇၵၼ်ၼႃႇ။ ဝၼ်းမိူဝ်ႈၼႆႉ ဢၼ်ႁဝ်းဢုပ်ႇၵၼ်ၼႆႉ ယင်းပုၼ်ႈတႃႇလွင်ႈငမ်းယဵၼ်ၼႃႇ။ ၼႃႇ ဢၼ်ၵိုတ်းသိုၵ်းၼႆႉ ႁဝ်းၵျိူၵ်ႈမႃးၼႃႇ မၼ်းဢမ်ႇၸႂ်ႈၼေႃႈ။ ၵွပ်ႈပိူဝ်ႈႁဝ်းလူဝ်ႇႁႂ်ႈမိူၼ်ၵၼ်ၼႃႇ ႁဝ်းၸင်ႇမႃးဢုပ်ႇၵၼ်ၼႃႇ။ ၵွပ်ႈပိူဝ်ႈမၼ်းမႅၼ်ႈၵၼ် ႁဝ်းၸင်ႇမႃးဢုပ်ႇၵၼ်ၼႃႇ။ ပိူဝ်ႈၶဝ်ၶုမ်ႇၶူႇၸိူင်ႉၼႆၼႃႇ မိူၼ်ၼင်ႇဢၼ်ပူတ်းပၢႆႈဝႃႈ မိူၼ်ဢဝ်သိုၵ်းၵႂႃႇလွမ်ႉၸိူင်ႉၼႆၼႃႇ မၼ်းၼႄဝႃႈ ၵဝ်တိုၵ်ႉမီးဢႃႇၼႃႇၼႃႇ။ ဢႃႇၼႃႇလႄႈ ၼႃႈတီႈၼႆႉ ဢမ်ႇမိူၼ်ၵၼ်ၼေႃႈ။ ၸႂ်ႈ။ ၼႃႇ။ ဝၼ်းမိူဝ်ႈၼႆႉၼႆႉ လူင်ပွင်ၸိုင်ႈလုၵ်ႉမႃးတီႈၵူၼ်းမိူင်းဢႃႈ ပိူဝ်ႈဢဝ်တၢင်းၵၢၼ်ဝႃႈ NLD ပေႉၵၢၼ်လိူၵ်ႈတင်ႈဢႃႈ။ ဢွင်ႇသၢၼ်းသုၵျီႇၵေႃႈ ပဵၼ်ၵူၼ်းမိူင်းဢႃႈ။ ဢႃႇၼႃႇမီးတီႈလူင်ပွင်ၸိုင်ႈဢႃႈ။ ၼႃႇ။ ၸႂ်ႈ။ တပ်ႉသိုၵ်းၼႆႉ မီးၼႃႈတီႈ လူင်ပွင်ၸိုင်ႈပၼ်ၼႃႈတီႈ ပုၼ်ႈၽွၼ်းၼႆႉ သင်ၶဝ်လူဝ်ႇႁဵတ်းၼၼ်ႉ။